ပၢႆ ပၢႆ 4 လိူၼ်ပၢႆ 5 လိူၼ်ၼၼ်ႉပႆႇ ၼႆႉ ၼႆႉ ဝႆႉတီႈတႂ်ႈၼႆႉ ယူႇၼႆႉ ၼၼ်ႉၼႃႇ။ ဢေႃႈ ၼႆႉ မူႇႁူင်း တႃႇၼႆႉ ဢမ်ႇၸၢင်ႈတမ်းၼႆႉ ၼႃႇ။ မီးတီႈလႂ် မီးတီႈသၢမ်လူင်းမႃးလႄႈ ၵေႃႈယူႇလႄႈႁႃႉ။ လူင်းသူႈသူႈၶႃႈ ပီႈၼွင်ႉ။ ပီႈၸၢႆးႁဵတ်းၵၢၼ်ႁိုဝ်။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ၵေႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ယဝ်ႉတႄႉ မၼ်းယိဝ်ႉဝႃႈ မိူဝ်ႈလဵဝ်တႄႉ သၢမ်ၵႃႈၼႃႇႁႃႉ။ ၼႆႉၵေႃႈ မႃးထူပ်းၵၼ်ဝၼ်းဢႃးတိတ်ႉၶႃႈၼေႃႈ။ မႃးၺႃးၵၼ်ထႅင်ႈၶႃႈၼေႃႈ။ မိူဝ်ႈလဵဝ်မႃး ၽၢတ်ႇၵၼ်ၵႂႃႇလႆႈ ႁဵတ်းမူႇယၢမ်းမႃးၸွမ်းတႆးၵေႃႉဝႆႉၼေႃႈ။ လၢႆ 5-6 ဝၼ်း 7-8 ဝၼ်း 9 ဝၼ်း 10 ဝၼ်းၼႃႇၶႃႈ ၼႆႉ ၶိုၼ်းမႃးၺႃးၵၼ်ထႅင်ႈၽွင်ႈၶႃႈၼေႃႈ။ မႃးၶႃႈ ယႃႇ မႃး မွတ်ႇတုတ်းတုတ်းတုတ်းတႄႉ။ ၼႆႉၶႃႈ ၼႆႉ ပီႈၼွင်ႉ မိူဝ်ႈၼႆႉ လႆႈမႃးၵိၼ် ႁူဝ်သဵင်မွတ်ႇတုတ်းတုတ်းတႄႉ တၢင်းၵိၼ်မၢၼ်ႈၶဝ်ၼႃႇ။ မၢၼ်ႈႁွင်ႉယၢင်ႇၵေႃႈ ဝတ်ႉတႃႇတူၵ်းထူဝ်း ၼေႃႈ။ ဝတ်ႉတႃႇတူၵ်းထူဝ်း ၼိူဝ်ႉမူသဵပ်ႇမႆႉၶဝ်ၼႃႇ ၼိူဝ်ႉမူမႆႉသဵပ်ႇၶႃႈ ၼိူဝ်ႉမူမႆႉသဵပ်ႇ ၼိူဝ်ႉမူသဵပ်ႇမႆႉၶႃႈ မႃး မႆႉသဵပ်ႇၼိူဝ်ႉမူ မႆႉသဵပ်ႇၼိူဝ်ႉမူၵေႃႈလႆႈၶႃႈ ဝႃႈႁိုဝ်ၵေႃႈလႆႈၶႃႈ။ ၸႂ်ႈၵူၺ်း ၼႆႉၶႃႈ မႆႉၼိုင်ႈဢၼ်မီးၼိူဝ်ႉမူၼိုင်ႈပွတ်းႁႂ်ႈၼႆၶႃႈၼႆႉ။ မူယၢင်ႈၵေႃႈမီးၶႃႈၼႆႉၼႃႇ။ မူယၢင်ႈၵေႃႈမီး မူယၢင်ႈၵေႃႈမီးၶႃႈ။ ၶဝ်ႈၼဵဝ်ၵေႃႈမီးၶႃႈၼႆႉ။ တီႈပီႈၸၢႆးယူႇတီႈလႂ်ၵေႃႈ မႃးၶႃႈ မႃးၶႃႈ ပီႈၼွင်ႉ မႃး မႃးၼႆႉ မီးၽၵ်းၵၢပ်ႈၶႃႈၼေႃႈ။ ပေႃးၼႆ ၶဝ်ႈၸူဝ်ႈၶႃႈ ၶိုၼ်းတူၺ်းၶႃႈၼႃႇ ဢၼ်ၼၼ်ႉၼႃႇ။ မႃးၶႃႈ မႃး ပီႈၼွင်ႉ မႃး ၼႆႉၶႃႈ ပဵၼ်ၼမ်ႉသွတ်ႉ ၼမ်ႉ ၸိုင်ႈ ၶႃႈ တွင်းဝႆႉ ၶွင်ၼႂ်းႁူး ဢေႃႈ ၶႃႈလႆႈၶႃႈ ႁူႉၶႃႈလႆႈ။ မႃး ပီႈၼွင်ႉ။ ပီႈၸၢႆးမဝ်းယူႇၼႄႇ မဝ်း။ မႃး မႃး ပီႈၸၢႆး မႃး မႃး။ ဢဝ်လႆႈၵိၼ်ၼႃႇ။ ဢေႃႈ။ ၼႆႉ ၽဵတ်ႉဢၼ်ငၢမ်းမၼ်းၵမ်းလဵဝ်ဢႃႈ၊ ၽဵတ်ႉဢၼ်ႁၢင်ႈမၼ်းဢၼ်ငၢမ်းလဵဝ်ဢႃႈ။ ၶႂ်ႈၸႂ်ဝႆႉၼေႃႈ။ တေလႆႈလိုမ်းသိုဝ်ႉၽၵ်းၵမ်းဝႆႉၼႃႇ။ ဢဝ်ၶိုၼ်းလၢတ်ႈတွၼ်ႈၶႃႈ တူင်ႉၼႃႈပၼ်ၼႃႇ။ ၸလၢႆးႁဝ်းထူဝ်းမႃး ယၢင်ႇၶဝ်ၼႆႉ ၼႆႉလဵဝ်ၶႃႈၼႃႇ။ ၶဝ်ပႃးသီႇႁဝ်းမူတ်းလဵဝ်ၶႃႈၼႃႇ။ လဵဝ်လဵဝ်။ ၵေႃႈမၼ်းၵမ်းၼႃႇ။ တမ်းၵေႃႈ တမ်းၸမ်ၸိုင် တမ်းၸမ်ၸိုင် ၵေႃႈမႃးဝၢၼ်ၼႃႇ။ ၼမ်ႉၸိုင်ဝၢၼ်ၼႃႇ။ လႄႈ သင်ၶႃႈဢႃႈ။ မႃး မႃး မႃး။ ဢဝ်ၸွၵ်းမႃး ၼၼ်ႉၵေႃႈ ၵိၼ်လႆႈၼေႃႈၶႃႈ။ ၼိူဝ်ႉမူမႆႉသဵပ်ႇ ၼိူဝ်ႉမူသဵပ်ႇမႆႉၶႃႈၼေႃႈ။ မူယၢင်ႈမၼ်းမီးဢႃႈ။ ဢၼ် မူယၢင်ႈမၼ်းမီး။ ဢဝ် မႃးမႅၼ်ႈၼၼ်ႉ မူယၢင်ႈ။ ဢၼ်ၼႆႉ ဢၼ်ၼႆႉ ပဵၼ်ယၢင်ႇၼႆႉ။ ၼႆႉၵေႃႈၼႆႉ ထႅင်ႈၸွၵ်းမႃး။ ယၢင်ႈၼႆႉ ၼႆႉ ၵေႃႈၼႆႉ ထႅင်ႈ ၶဝ်ႈၼႆႉ ထႅင်ႈၸွၵ်းၼႆႉ။ ယၢင်ႈၼႆႉ ပေႃးဢမ်ႇထိုင်ၼႆႉ ယၢင်ႈၼႆႉၵေႃႈ ယၢင်ႈၼႆႉၵေႃႈၼႆႉ။ ၵိၼ်ၵပ်းၶဝ်ႈလဵဝ်ၶႃႈ ပီႈၼွင်ႉ။ ၸၢမ်းၼႆႉ ၸၢမ်းၵိၼ်မၢၼ်ႈၼေႃႈ။ မႃးၼႆႉလႄႈ လၢႆးလဵၵ်ႉ ၶိုၼ်းဢွၵ်ႇလႆႈ ၶိုၼ်းၵိၼ်ၵႂႃႇပၢင်ႇၼႃႇ။ မူယၢင်ႈ ၵႆႇယၢင်ႈ ၶႂ်ႈၵိၼ်တူၺ်း ၶႂ်ႈလၢႆမဵဝ်းၶႃႈၼႃႇ ၵိုတ်းဢဝ်ၼႆႉၶႃႈၼႃႇ ဢၼ်တၢၵ်ႇလၢႆးၼႆႉ။ ၼႆႉ တၢင်းသုတ်းဢဝ်ၼႆႉၼႃႇ။ ၼႆႉ ပွၵ်ႈတၢင်းသုတ်းၶႃႈၼႃႇ။ ၸႂ်ႈၶႃႈ။ ၼမ်ႉပႆႇႁႂ်ႈမၼ်း မၼ်းၼမ်မိူဝ်ႈၼႆႉ။ မၼ်းၵူႈ ၼေႃႈ မၼ်းၵိရိယႃႇၶဝ် တေဢမ်ႇသုင်ၼေႃႈ။ ၼိူဝ်ႉမူသဵပ်ႇမႆႉ မႆႉသဵပ်ႇၼိူဝ်ႉမူ။ မူသဵပ်ႇမႆႉ။ မူသဵပ်ႇမႆႉ။ ၼမ်ႉၸိမ်ႈၵေႃႈ ၶွင်သွင်ၶွင်ၵၼ်ၼေႃႈ။ ၼိုင်ႈမႆႉၼိုင်ႈပၢၵ်ႇၶႃႈဝႃႈၼႃႇ ပီႈၼွင်ႉၼႃႇ။ ၼိုင်ႈဝၢတ်ႇၼႃႇ။ 2 ဝၢတ်ႇၼႃႇၼေႃႈ။ 2 ဝၢတ်ႇ။ မႆႉ 2 ဝၢတ်ႇ။ ၵူၼ်းၵိၼ်ၼမ်ၼႃႇ လုၵ်ႉမၼ်းၼႃႇ ၶၢႆ 2 ဝၢတ်ႇၼေႃႈ။ ၵူၼ်းၵိၼ်မၼ်းၼမ်လႆႈဝၢတ်ႇၵေႃႈလႆႈၼႃႇ။ ၵေႃႈဢုၼ်ႇဢုၼ်ႇမႂ်ႇမႂ်ႇလႆႈၼႆႉ ၶႅမ်ႉၼေႃႈ။ ယဝ်ႉဢႃႈ ႁႂ်ႈၵိၼ်မိူဝ်ႈၵွၼ်ႇၼႃႇ ၵိၼ်။ မႃးၶႃႈ မႃးၼႆႉ ၵိၼ်ၶဝ်ႈၼဵဝ်ၸွမ်းၵၼ်ၶႃႈ။ ၶႅမ်ႉၶႃႈ။ ပၼ်ႇပေႇ ပၼ်ႇပေႇ တင်းဝၼ်းၼႃႇ မၼ်းၼႆႉ။ မႃးၵွႆပၢႆၵၼ်ၼႆႉၼေႃႈ။ မႃးၸူၵ်းၵၼ်ၼႆႉ။ သင်ၸၢင်ႈၼႆႉ ၼင်ႈႁႂ်ႈပႂ်ႉႁႂ်ႈလိူၵ်ႈလူး လိူၵ်ႈဢၼ်ၵွၼ်ႈယႂ်ႇၼေႃႈ။ ၼၼ်ႉၵွၼ်ႈပိူင်ဢၼ် ပိူင်ဢၼ်မၼ်းဝၢတ်ႇမၼ်း မၼ်းလဵၵ်ႉလဵၵ်ႉ မၼ်းယႂ်ႇယႂ်ႇၼေႃႈ။ ၵွၼ်ႈမၼ်းတၢင်ႇၵၼ်ၼႆႉလူး။ ၼႆႉ တူဝ်ၼႆႉ သၢႆႉလႂ်ယႂ်ႇၵႂႃႇ လိူၵ်ႈၼႆႉႁႃႉ။ ၵူၺ်းၸႂ်မႃးသႂ်ႇႁင်းၵူၺ်းယဝ်ႉၼေႃႈ။ မႃးၼႆႉ ၶဝ်ၵေႃႈမႃးပၼ်ႁႅင်းၵၼ်ၼႃႇၼေႃႈ။ ၼင်ႇပေႃးသိုပ်ႇပေႃးၼႅၼ်ႈႁႂ်ႈ မႃးၼႆႉ ပၼ်ႁႅင်းမႃးၼႃႇ မႃးၼႃႇ။ ၵူၼ်းဢၼ်ၼႆႉ ၸုၵ်းပႂ်ႉၵေႃႈ ၸုၵ်းပႂ်ႉ ဢမ်ႇပေႃးၵျိူၵ်ႈၶွင်ၵိၼ်ပိူၼ်ႈ။ ဢမ်ႇပေႃးၵျိူၵ်ႈၶွင်ၵိၼ်ပိူၼ်ႈ။ ပေႃးၶွင်ၶဝ်ၼႆႉ တူၺ်းလူး ဝႃႈဝူၺ်ႇ ဝႃႈဝူၺ်ႇ ယႃႇႁၢင်ႈၼႃႇ။ ၼမ်ႉၵေႃႈ တၵ်းမႃး တၵ်းမႃး ၼမ်ႉၵိၼ်ၶဝ်ၵေႃႈ ၵိၼ်လႆႈ ၵိၼ်လႆႈၼၼ်ႉၼႃႇ။ ၵိၼ်လႆႈႁႃႉ။ ၼိုင်ႈၶူတ်ႇၸႃႉၵေႃႈ သိုဝ်ႉၵိၼ်ၼႆႉ။ ၵွၵ်းသမ်ႉ ၸႂ်ႈဝႃႈ မီးလၢႆဢၼ်ယဝ်ႉၼႃႇ။ ၼမ်ႉတဵမ် သိုဝ်ႉၶူတ်ႇၼႆႉ ၵိၼ်ႁင်းၵေႃႉ ႁင်းၵေႃႉ။ ဝၼ်းၼၼ်ႉ မၼ်းမီးဢေႇမၢၼ်ႇၵေႃႉႁၢင်ႈလီၼႃႇ သိုဝ်ႉၼမ်ႉတဵမ်မႃးတဝ်ႈၵိၼ်ဢဝ်မႃး မႃးထၢမ်ပၼ်ႁႃၵိၼ်ဝႃႈ ၶႃႈၵိၼ်ႁႂ်ႈမၼ်းႁၢင်ႈႁႃႉဝႃႈ။ မၼ်းလႆႈပဵၼ်ၼၼ်တႄႉ။ ၶဝ်လႆႈၶဝ် ပေႃးဢီႈသင် ဝူၼ်ႉဢီႈသင်ၼႃႇ။ မီးႁႃႉၼႃႇ မီးႁႃႉၶႃႈ မီးႁႃႉ မီးႁႃႉၼႃႇ။ ၽွင်းၶႅမ်ႉၶႃႈ ၵူႈၵေႃႉၶႃႈ။ ဢၼ်ၼၼ်ႉမီးပေႃးသႂ်ႇၼႆဝႃႈ။ ၶႃႈ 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 ၶႃႈ။ ၼိူဝ်ႉမူသဵပ်ႇမႆႉၶႃႈ ပီႈၼွင်ႉ။ ဢဝ်လူၼ်ႉၼင်ႈႁႂ်ႈလီၵွၼ်ႇ။ မႆႉသဵပ်ႇၼိူဝ်ႉမူ ယမ်ႉလီ။ ႁႂ်ႈလႆႈဝႃႈ လႆႈၵႄႈလီလီဢႃႈ ၵိၼ်လႆႈလွႆး။ ႁႂ်ႈလႆႈၸၢင်ႈပၢတ်ႇဝႃႈ ၸၵ်းၵိၼ်ႁင်းဝႃႈ။ မႃးၶႃႈ မႃးၶႃႈ ပီႈၼွင်ႉ။ ၼႆႉ မီးတီႈဝၢင်း မီးတီႈတႅင်ႇဢဝ်ၼႃႇ မူယၢင်ႈဢဝ်ၼႃႇ။ မူယၢင်ႈ မီးယၢင်ႈတႂ်ႈထႅင်ႈၵၼ်လႄႈ။ ယၢင်ႈတႂ်ႈၶႃႈၼႆႉ ပီႈၼွင်ႉဢိူၺ်း။ ပိူင်မူ ၸိူင်ႉၼၼ်မႃးၼႆႉ။ ဢၼ်ၼႆႉ ၼမ်ႉပဝ်ႇၶႃႈၼႃႇ၊ ဢမ်ႇၸႂ်ႈၼမ်ႉႁိူဝ်ႇၶဝ်ႈ။ မႃးၶႃႈ မႃးၶႃႈ ၵူႈၵေႃႉၶႃႈ။ ၼမ်ႉၸိမ်ႈငဝ်ႈ တေႁဵတ်းဢၼ်ၵူၺ်းၼႆၼေႃႈ။ ၼႃႇ ဢၼ်ၼၼ်ႉ ၼမ်ႉၼေႃႈ။ ၼမ်ႉ။ မႂ်ႇသုင်ၵူႈၵေႃႉၶႃႈ မႂ်ႇသုင်။ တႆးႁဝ်းၼႆႉ ပႆႇမီးၼေႃႈ တီႈမႃးၶၢႆၸွမ်းပႅတ်ႈၼႃႇ။ မၼ်းၼၼ်ႉမီးဢႃႈၼႃႇ မႃးၶၢႆၶူၼ်ၼဝ်ႈ ဢီႈသင်ၼႆႉ ၶၢႆၶွင်တႆးမီးၼၼ်ႉၼႃႇၵႃႈ။ ဢေႃႈ မၼ်းပၼ်ႁႅင်းဢီႈၼၼ်ႉလႄႈ။ ၸႂ်ႈၶႃႈ။ မၼ်းႁႅင်းဢီႈၵႂၢင်ႈ။ မႃးၵိၼ်ၵမ်းၼိုင်ႈၵမ်း မၼ်းၶၢႆၵေႃႈဢမ်ႇတၼ်းၼႃႇ။ မၼ်းၶၢႆတႄႉ ဢမ်ႇၶၢႆတႄႉ မၼ်းလူဝ်ႇလႆႈႁဵတ်းၵၼ် ၸိူင်ႉၼၼ်ၼႃႇ။ ၸႂ်ႈမႂ်ႇၸိူင်ႉၼၼ်။ ၵေႃႈဢမ်ႇလႆႈလႃႈၶဝ်။ ဢေႃႈ ၸိူင်ႉၶဝ်မႃးၶၢႆၵၢတ်ႇၼႆႉ ၶဝ်ဢမ်ႇႁူႉလူးၼေႃႈ။ ၶဝ်မႃးဢမ်ႇတၼ်းႁူႉၼေႃႈ။ ဝႃႈၵႂႃႇလၢႆပတ်းၼႃႇ ႁၼ်မီး ဢေႃႈ ၶွင်တႆးမီးၼႂ်းၵၢတ်ႇ ၵေႃႈပီႈၼၼ်ႉ ၵေႃႈတူၺ်းဢမ်ႇမီးဢေႃႈ။ ၶဝ်ၵေႃႈတိုၵ်ႉထၢင်ႇဝႃႈမီးၵႂႃႇ တူၺ်းဢမ်ႇမီးဢေႃႈၼေႃႈ။ ၶဝ်ၶျေႃႉ ၸဵဝ်းၶျေႃႉၼႃႇ။ ၸဵဝ်းၶျေႃႉ မၼ်းၼၼ်ႉ ႁဵတ်း မႃးၼႆႉ ၶဝ်ၼမ်ႁႂ်ႈဢိတ်းလူး။ ၶဝ်မၼ်းၵိၼ်မိူၼ်ၵၼ်မူတ်းၵေႃႈ မီးထူဝ်ႇၼဝ်ႈဝႆႉ ဢၼ်မၼ်းၵိၼ်ၼေႃႈ။ မႃးၶၢႆၼေႃႈ။ ၸၢင်ႈၶိင်ၶဝ်ၶၢႆလႆႈလူးၼႃႇ။ ဢၼ်ဝႃႈ ၵႃႈတႆးမႃး ၵႃႈတႆးမႃး မၼ်းၵေႃႈ ၼႃႈၶၢႆမၼ်းၵေႃႈ မိူၼ်ၸိူင်ႉၼႂ်းၵၢတ်ႇမူတ်းပႅတ်ႈၵႂႃႇယဝ်ႉ။ မၼ်းၵေႃႈမိူၼ်ၵၼ်။ မၼ်းၵေႃႈ ထူဝ်ႇၼဝ်ႈမႅင်ႇ ထူဝ်ႇၼဝ်ႈ ၽၵ်းသူမ်ႈၼၼ်ႉၼေႃႈ။ မၼ်းၶၢႆၼႆႉ မၼ်းတေမီးၽၵ်းသူမ်ႈ ၶဝ်ၵူႈယၢမ်းတႄႉၼႃႇ မီး။ လႄႈ ၼႂ်းလႃႈသႃႇတႃႇၵေႃႈ မီးယူႇၼေႃႈ။ ထူဝ်ႇၼဝ်ႈ သင်ၸိူဝ်ႉမီးမူတ်း။ ၵဵပ်းဝႆႉၼေႃႈ။ ၼႆႉၶႃႈ ပီႈၼွင်ႉ ၼိူဝ်ႉမူသဵပ်ႇမႆႉ။ မႃးၶႃႈ ၵိၼ်ၼမ်ႉၵၼ်ၶႃႈ။ မႃးၶႃႈ မႃးၶႃႈ။ ၵိၼ်ၼမ်ႉၸိမ်ႈၵၼ်။ ၼၼ်ႉ ၵဵဝ်ႇၵၼ်။ ၵႂႃႇၼႂ်းၼိူဝ်ႉမူၼႆႉ ၼမ်ႉၸိမ်ႈၸႃႉၼႃႇ။ သင်ၼႆႉ မၼ်းယူႇၼႂ်းႁၢင်ႈပႅတ်ႈယဝ်ႉ။ ၼမ်ႉၸိမ်ႈၵေႃႈ ထွၵ်ႇသႂ်ႇလေႃးႁႃႉ။ ၼမ်ႉၸိမ်ႈၵေႃႈလႅဝ်ဢႃႈ။ ဢမ်ႇႁဵတ်းၼႆဢႃႈ။ ယၢဝ်း တေလီမူတ်းၼႃႇ။ ဢဝ်ထႅင်ႈ မီးဢဝ်ထႅင်ႈ။ ဢဝ်။ ဢဝ်။ ယင်း ယင်း ယင်း။ ၼႆႉ ပေႃးၵိၼ်ၶဝ်ႈၼမ်ၼႆ ၵေႃႈၼႆႉ မူတ်းၼႃႇ။ ၼိုင်ႈၵေႃႈယင်းၼၼ်ႉၼႃႇ။ မႃးၶႃႈ မႃးၶႃႈ ၵိၼ်ၼိူဝ်ႉမူယၢင်ႈၸွမ်းၵၼ်။ ဢၼ်ၼႆႉလႆႈပဵၼ်တပ်ႉၶႃႈၼႆႉ။ တပ်ႉ တပ်ႉ။ တပ်ႉသဵပ်ႇမႆႉ မႆႉသဵပ်ႇ တပ်ႉ။ တပ်ႉဝၢၼ်သုၼ်ႇတူဝ်ၼွင်ႉၼၼ်ႉ တပ်ႉပၢၼ်တမ်ထႆး။ တပ်ႉသဵပ်ႇမႆႉ မႆႉသဵပ်ႇတပ်ႉ။ သဵပ်ႇမၼ်းဢိတ်းၼႃႇ။ ၶႅမ်ႉမႆႈၼႃႇ။ ႁႂ်ႈၵိၼ်ယၢပ်ႇဝႆႉ ယင်းၵိၼ်မၼ်းၼႃႇ။ อร่อยเหมือนกันนะเนี่ย ၶႂ်ႈၽဵတ်းမႃးၼႆႉ။ ၶႂ်ႈၽဵတ်းမႃးၼႆႉၼႃႇ။ ၶႂ်ႈသမ်ႉပေႃးမႃး ၽဵတ်းမႃးလႄႈၼႆႉ။ ၼိူဝ်ႉမူၵေႃႈ ဝၢတ်ႇမၼ်းႁဵတ်းဢဝ်လူင်းၼႆႉၼေႃႈ။ ၶဝ်တေပဵၼ်ၼင်ၵမ်ႈၼင်ႁူ။ တူမ်ႈမႃးပွႆႇၵေႃႈ လၢၼ်ႇတႄႉၼေႃႈ။ ၶႃၵူတ်ႉ။ ၸႂ်ႈ ၸႂ်ႈ ၶႃႈ ဢၼ်ၼၼ်ႉၵေႃႈ ၶိုၼ်းမႃး မႅၼ်ႈၼေႃႈ မႅၼ်ႈၼေႃႈ။ ဢၼ်ၼၼ်ႉ ၵေႃႈ ၶဝ်လႆႈဢမ်ႇပေႃးၵႃႈႁိုဝ် ၼိူဝ်ႉၼႆႉၼႆႉ။ ၼိူဝ်ႉၶႃႈ ၼိူဝ်ႉၼႆႉ ၼၼ်ႉပေႃး ၶဝ်လႆႈဢမ်ႇပေႃးၵႃႈႁိုဝ်ၶႃႈ။ မူတ်းတူၺ်းၼႂ်းၵွင်ႈၶႆႇၼႆႉ ဢမ်ႇႁၼ်ၼႆၼႃႇၼေႃႈ။ ႁၼ်ယူႇ ႁၼ်ယူႇ။ ႁၼ်ၼႆဝႃႈၼႃႇၼေႃႈ။ ႁၼ်ၼွၵ်ႈၼႆၵေႃႈၼေႃႈ ႁၼ်မႆႈၼႆ ၶူင်းၼႆၵေႃႈၼေႃႈ။ ႁၼ်ၼႆၼႃႇ ႁၼ်ၼႆ။ မိူဝ်ႈၼႆႉ ပၼ်ႁႅင်းမၢၼ်ႈၵၼ် ဝႅတ်ႉတႃႇတူၵ်းထူဝ်း သူမႃးတိုၵ်ႉၵိၼ်ပွၵ်ႈၼႆႉ ပွၵ်ႈၼၢင်းသုတ်းၼႆႉ ဝႅတ်ႉတႃႇတူၵ်းထူဝ်း။ မိူဝ်ႈၼႆႉ ပၼ်ႁႅင်းမၢၼ်ႈၼေႃႈ။ ၼႆၶႃႈ ပီႈၼွင်ႉ။ ပီႈမူတ်းဢဝ်ၶႃႈၼႆႉၶိုၼ်း။ ဝၢၼ်ဝၢၼ်ၼေႃႈ ၶႂ်ႈၵိုတ်းမႆႈလၢႆယဝ်ႉၼႆႉ။ တင်းၼမ်ႉၸိမ်ႈႁွင်ႇလႅင်လႅင်ၶႃႈၼႆႉ။ ၶဝ်ႈသဵၼ်ႈသႃႇၶဝ်ၵေႃႈ လႅပ်ႈဝၢၼ်ၼႃႇၼေႃႈ။ မၢၵ်ႇၽိတ်ႉႁွင်ႇလႅင်ၸွင်ႇႁႃႉ။ ၶႂ်ႈဝႃႈၼင်ႈႁႂ်ႈၵိၼ်ၼႆႉ မၼ်းလႆႈ မၼ်းႁၢမ်ႈပေႃး ဢမ်ႇၸၢင်ႈၶၢၼ်ႉ။ ၶဝ်ဢမ်ႇမေႃၵိၼ်။ ၶဝ်ဢမ်ႇမေႃၵိၼ်။ ဢိုတ်းဢၢတ်ႇဝႃႈ။ ဢိုတ်းဢၢတ်ႇ ၼင်ႈမူတ်းၸပ်းၵၼ် ႁႂ်ႈမေႃတင်းမႆႈႁႃႉ။ တႄႉၶဝ်ၼႆႉ မၼ်းၼႆႉႁၢမ်ႈတဵင်ႈဢႃႈ။ ၶဝ်လႆႈဝတ်ႉတႄႉ ဢမ်ႇသူၼ်ၸႂ်ဝႃႈ မီးတီႈၼင်ႈ။ တီႈၼင်ႈၵေႃႈ မၼ်းဢမ်ႇၸႂ်ႈဝႃႈ ၼင်ႈသၢင်ႈသၢင်ႈလၢင်ႇလၢင်ႇႁႅင်းၼေႃႈ။ တင်းမႆႈႁႃႉ။ ၵူၼ်းၵႂႃႇၵူၼ်းမႃးၵေႃႈ ၼမ်ႁႃႉၶႃႈ။ ၵိၼ်ၵေႃႈ ဢမ်ႇပေႃးၶႂ်ႈမေႃၵိၼ်ႁႃႉၼၼ်ႉလႄႈ။ မၼ်းပဵၼ်ဢိုတ်းဢၢတ်ႇၼႆႉ ၸိူင်ႉမၼ်းပေႃးဝႃႈ ၶဝ်ဢမ်ႇမေႃၵိၼ်ၼေႃႈ။ တႄႉပိူၼ်ႈတူၺ်းၸိူင်ႉၼေႃႈ။ မၼ်းၵေႃႈလူး မၼ်းၼႆႉ မိူင်းငွႆးၶႃႈ ၶဝ်ၶႂ်ႈပေႃးမေႃယူႇဝႃႈ ၵီႈတူၺ်းၵီႈၵၢဝ်ႇ မေႃၵီႈဝႃႈ။ မိူဝ်ႈၵိၼ်ၶဝ်ႈသဵၼ်ႈၶဝ်ႈသွႆး ၼႂ်းၵႃႈၸိူဝ်းၼႆႉ ဢမ်ႇပေႃးၶႂ်ႈမေႃၵိၼ်ႁႃႉ။ တီႈၼၢင်းၵႂၢင်ႈၼႆႉၵွၼ်ႇ မိူင်းႁဝ်းၼေႃႈ။ ပေႃးၶႃႈမိူဝ်းတႃႈၶီႈလဵၵ်းလႄႈ မႃးၼႂ်းပၼ်ႇၵေႃႈလႆႈမေႃး။ သူင်ႇၵူၼ်းဢူၼ်ၼႃႇ မိူင်းႁဝ်းၼႃႇ မိူၼ်မိူင်းၼႆႉဢိတ်းၼႃႇ။ သဵင်ၵႃႈတိတ်းတိတ်းတတ်းတတ်း တိတ်းတိတ်းတတ်း မႃး တွၼ်ႈတႃႇသဵင်ၵႃႈႁူဝ် တိတ်းတိတ်းတတ်းတတ်း ႁူဝ်ႁႃႉ သဵင် မိူင်းၼႆႉၼႃႇ တဵၵ်းႁေႃႈၼႆႉ ပိူၼ်ႈတူၺ်းၸႃႉၼႃႇ မိူၼ်ၼႃႇ လႆႈတဵၵ်းဝႆႉ။ မီးလူတ်ႉလူင်ဝႆးဝႆးၼႆႉ ၵူၼ်း သမ်ႉတေမီးၼႆႉ ပေႃးဝႃႈ ထၢင်ႇလဵၵ်ႉမိူင်းႁဝ်းၵေႃႈ ဢမ်ႇၸႂ်ႈၼေႃႈ၊ ႁဝ်းဝႃႈ မၼ်းပဵၼ်ပၵ်းပိူင် မိူင်းလႂ်မိူင်းၼၼ်ႉၼေႃႈ။ မီးပၵ်းပိူင်ဢႃႈ မိူင်းႁဝ်းၼႆႉ။ မိူင်းႁဝ်းၼႆႉ မီးပၵ်းပိူင်မိူင်းၼၼ်ႉ။ ၵူၼ်းလူင်ဢမ်ႇဝႃႈၼၼ်ႉ။ ၸႂ်ႈဝႃႈ။ ပေႃးၶၢမ်ႈၶူဝ်ၼႃႈ တႃႈၶီႈလဵၵ်း ပူၼ်ႉမိူဝ်းၵေႃႈ သဵင်ၼႆႉ ပေႃးဢူၼ်ႈသဵင်လူင် ပေႃးႁၼ်ဝႃႈ ႁွႆး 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 ၼႆ လူင်မူတ်း ႁွင်ႉၵၼ်ၵေႃႈ ႁွင်ႉလိပ်းႁွင်ႉလႅင်ဢႃႈ။ ပဵၼ်မိူင်းလႂ် ပိူၼ်ႈလႆႈယုၵ်ႉမိုဝ်းၼႆႉ။ မၼ်းပေႃးသုၵ်ႉသၵ်ႉ ပေႃးၶၢမ်ႈၶူဝ် ၶႃႈတူၺ်းၵႃႈၵေႃႈ ၶႃႈပေႃးသုၵ်ႉသၵ်ႉ ၶဝ်ႁေႃႈၵွၼ်ႇၼေႃႈ။ ၶႂ်ႈလိၵ်ႈၵႃႈလႂ်လိၵ်ႈ ၶႂ်ႈၵိုတ်းၵႃႈလႂ်ၵိုတ်း ၸိူင်ႉၼၼ်။ ပိူၼ်ႈယႃႉဝိၼ်း ဢၼ်တီႈၵဵတ်ႉ ၼႂ်းဝဵင်းလူင် ဝဵင်းၵႅတ်ႇၼႃႇ ယၢင်ႇၵူၼ်းမႃးလႄႈၼႃႇ ၶိုၼ်ႈမႃးၼႃႇ လူင်း ပေႃးလူင်းၵႃးဝႃႈ လူင်းမႃးၼႃႇ ဢဝ်သဵင်ပၼ်ႇမူတ်းလႄႈ။ မေႃႇၶျိတ်ႉၵေႃႈ ၶႂ်ႈမိူၼ်ၼၼ်ၼေႃႈၼႃႇ။ မေႃႇၶျိတ်ႉၼႆႉၵေႃႈ ႁႃလၵ်ႉၵႃႈပဝ်ႇ မိူၼ်ႁဝ်း မိူဝ်ႈႁဝ်းလုၵ်ႉမိူဝ်းႁိူၼ်းမႃးမေႃႈ ၺႃးၶီႈၼၼ်ႉ တဵၵ်းၶိင်းၸဝ်ႈလူတ်ႉတူႈ လိူၼ်ၵဝ်ႈႁဝ်းႁႂ်ႈဝႃႈ ယူႇဝႃႈ ပဵၼ်ၸဝ်ႈလူတ်ႉတူႈ မီးသင်ၼႃႇမႃး မဝ်ဝႆႉႁႂ်ႈၼၼ်ႉၵိၼ်ႁဝ်းၼႃႇ။ ဢဝ်ပၼ်ပိူၼ်ႈလူးၼေႃႈ။ ၸွင်ႇဢဝ်ၵႂႃႇပၼ်ပိူၼ်ႈလူး။ ၶဝ်ၺႃးပွင်ဢဝ်ဝႃႈ ၶဝ်သႅမ်ပိူၼ်ႈဝႃႈ။ လူတ်ႉမၼ်း တမ်ႇရူတ်ႇပွမ် ၶဝ်ၺႃးတမ်ႇရူတ်ႇပွမ်။ ဢၼ်ၺႃးတမ်ႇရူတ်ႇပွမ်ၼႆႉ ၶဝ်ၺႃးပွင်ၼၼ်ႉၼေႃႈ ႁဝ်းသွင်ၵေႃႉ မႃးယွၼ်းတူၺ်းဝတ်ႉတူၺ်းႁၢင်ႈၼၼ်ႉၼႃႇ။ ပိူၼ်ႈဢဝ် 1,000 ပၢႆ။ တူၺ်းလွင်ႈတူၺ်းသိုဝ်ႉၶူဝ်းၶဝ်ၼၼ်ႉၼႃႇ။ ၼၼ်ႉမၼ်းၸႂ်ႈသိုဝ်ႉၶူဝ်းတမ်ႇရူတ်ႇယဝ်ႉၼေႃႈ။ ၸႂ်ႈ မၼ်းသိုဝ်ႉၶူဝ်းတမ်ႇရူတ်ႇ မၼ်းၵေႃႈမီးၶူပ်းထုၵ်ႇယၢင်ႇၼၼ်ႉၼႃႇ။ ၵူၼ်းၸၢင်ႈဢဝ်ၶႂ်ႈၸွင်ႈဢဝ်ၶဝ်မႃး။ ၵေႃႈလႆႈ တေႃႈႁၢမ်ႈသေႁၢင်ႈ ၺႃးၵိၼ် ၺႃးၵိၼ် ၺႃး 1,000 ပၢႆ ၺႃးလွၵ်ႇၵိၼ်ၼႃႇ မိူဝ်ႈႁဝ်းမႃးၼမ်ၼမ်ၼၼ်ႉၵေႃႈ ယူႇဝႃႈမိူၼ်ၸဝ်ႈလူတ်ႉတူႈၼေႃႈ မႃး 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 ပီႈမိူဝ်းသူင်ႇႁႂ်ႈၼႆၼေႃႈ။ ပိူၼ်ႈၵေႃႈႁူႉၼႃႇ ဝႃႈႁဝ်းမႃးၸၢမ်းမႂ်ႇမႂ်ႇ ႁဝ်းပႆႇႁူႉလွင်ႈဝႃႈ ၵူၼ်းမိူင်းပိူၼ်ႈၼႃႇ ပိူၼ်ႈယၢမ်ႈၵိၼ်လႆႈ ပိူၼ်ႈၵေႃႈႁူႉ ပိူၼ်ႈႁူႉ တေႃႇၵႄႈႁဝ်းၸိူင်ႉၼၼ်ၼႃႇ။ ဝၼ်းၼၼ်ႉၼႃႇ ယူႇဝႃႈမၼ်းပဵၼ်လူတ်ႉတူႈမၼ်းလူင်တႄႉတႄႉဝႃႈ မႃးပွႆႇႁဝ်း တေၵႂႃႇႁႃလူတ်ႉၼေႃႈမေႃႈ။ ၸွင်ႇမၼ်းၵေႃႈမီးလူတ်ႉ မၼ်းလၢႆလဵတ်ႈမၼ်း မၼ်းမၼ်းၵိၼ်ၸွမ်းၵႄႈလၢႆလၢႆလူင်။ ၶဝ်ႈဝၢၼ်ၶႃႈ ၶဝ်ႈဝၢၼ်ၶႃႈ။ ၼႆႉၶႃႈ ၼႆႉၶႃႈ။ ဝၼ်းၼၼ်ႉၶႃႈ ၵႆတီႈၼႃႈလူင်းဝၢၼ်ႈ ဝၢၼ်ႈၽႅဝ်မႃးၼႆႉၵေႃႈ ၶႃႈၺႃးပွင်ႇၼၼ်ႉၼႆႉ ၸဝ်ႈတႅၵ်ႉသီႇၼႃႇ ၶႃႈဢဝ်ပႃးၼွင်ႉဢွၼ်ႇၼႆႉလူး ၶႃႈၼွင်ႉဢွၼ်ႇႁႃမေႃမႃး။ ဝၢၼ်ႈၽႅဝ်ၼႆႉၵေႃႈဢမ်ႇလႆႈ။ မႃးသူင်ႇၶႃႈၼႆႉ ဢွၵ်ႇမႃးၼႃႈပၢၵ်ႇသွႆးဝၢၼ်ႈၽႅဝ် ႁမ်ႉၵႂႃႇတၢင်းမုၼ်း ဢၢင်ႈယူႇထိူၼ်ႇႁႂ်ႈပိူၼ်ႈၼၼ်ႉ ယူႇထိူၼ်ႇ ပိူၼ်ႈပိၵ်ႉပႅတ်ႈၵႆတၢင်း သွင်လိူၼ်ႁႃႈလူးၼေႃႈ။ ဢွၼ်ႁဝ်းၵႂႃႇ မၼ်းၵေႃႈၵႂႃႇ မႃးၶိုၼ်းၵႂႃႇ တႂ်ႈမႄႈၼမ်ႉထႃႈၸိၼ်းၼၼ်ႉ မႃးၼႆႁိုဝ် ပေႃးမႃးၼႆ ႁႂ်ႈဝၢင်းၵႆၼႃႇ ႁမ်ႉဝႃႈႁိုဝ် မႃးယွၼ်းၶႃႈ ပူၵ်းလေႃးဢၢႆႈဝႃႈ ၶႃႈမႃးပူၵ်းလေႃးဢၢႆႈ ၵႃႈႁႅင်းဝႃႈ မၼ်းမူတ်းၶဵတ်ႇမီးတိူဝ်ႉ ဢီႈသင်ဢီႈသင် မၼ်းဝၢင်းၶႃႈၼႃႇ။ ၶဝ်မူတ်းၶိုၼ်း ပေႃးဝႃႈ တႃႇၵိၼ်ၶဝ် တႃႇၵၼ်မၼ်းၼႃႇ။ ယွၼ်းၶႃႈ လေႃးဢၼ်ၼႆႉ ၶႃႈဢမ်ႇပၼ်ၼႆ မၢင်ၽႅၼ်ႇၽၵ်းတူၶႃႈဝႃႈ တေၸူဝ်းၶႃႈၵႂႃႇ ၶိုၼ်ႈသၢၼ် ဢီႈသင်ဢီႈသင်ဝႃႈၼႃႇ ၶႃႈၶႂ်ႈထုၵ်ႇပၼ်ၼႃႇ မေႃႈသင်ၶႃႈ ဢမ်ႇပႃးလုၵ်ႈဢွၼ်ႇၼႆႉ။ ပေႃးဝႃႈ ႁမ်ႉယင်းၵႂႃႇၵႂႃႇၶိုၼ်းၶိုၼ်းၼႆ ႁမ်ႉၼပ်ႉဝႆႉ ငိုၼ်းၼႆႉၵၼ်ၼႃႇ ႁွတ်ႈၵၼ်ၼႃႇ ၵၼ်ၼႃႇ ႁွတ်ႈၵၼ်ၼႃႇ ႁမ်ႉၼပ်ႉလႆႈ မၼ်းမီးတိူဝ်ႉ ႁဝ်းၵေႃႈႁၼ်ၼေႃႈ။ မၼ်းမူတ်းၶဵတ်ႇမီးတိူဝ်ႉၼႃႇ ၵၼ်ၼႆ မူတ်းၶဵတ်ႇ ဝူမ်ႈၶိုၼ်ႈႁင်းၼႃႇ ဝႃႈၼၼ် သင်ၶႃႈ ပႃးၼွင်ႉဢွၼ်ႇၼႆႉ ၼွင်ႉဝႃႈၼႆၼေႃႈ။ ဢၼ်ၵွၼ်ႇႁဝ်းတေႁူႉတူဝ်ၼႆႉ ႁဝ်းတေလႆႈငႅၵ်ႈပိူၼ်ႈၵူင်းမၼ်းတၢင်းႁွၼ်ႇ ဢဝ်ပိူၼ်ႈလႅၼ်တၢင်းႁွၼ်ႇ ႁဝ်းႁူႉတူဝ်လႄႈ တေမိူဝ်ႈမႃးၼႃႈပုၼ်ႉၼႃႇ မၼ်းဝႃႈ ဢၢဝ်ႈ ၵႃႈၼႆႉ ဢမ်ႇလူၺ်ႈၼၼ်ႉ လႆႈလႆႈၼႃႇ ၵႂႃႇမၼ်းၶဝ်ဝႃႈ ဢၢဝ်ႈ မၼ်းၵေႃႈဢမ်ႇမိူဝ်းၼႃႈပုၼ်ႉၼႃႇၼႆႉ ဢမ်ႇႁူႉလူးဝႃႈ ၶဝ်ဝႃႈ ဢမ်ႇႁူႉ ႁႂ်ႈဢမ်ႇထၢမ် ဢႃႈ မၼ်းဢမ်ႇလၢတ်ႈဢႃႈဝႃႈ လၢတ်ႈၵႂၢမ်းၵေႃႈ ဢမ်ႇလၢတ်ႈလီၼေႃႈ ၶဝ်ဝႃႈ ဢမ်ႇႁူႉ ႁႂ်ႈဢမ်ႇထၢမ်ၼႃႇ။ မၼ်းၵေႃႈ ဢမ်ႇႁူႉၵေႃႈ ဢမ်ႇၸႂ်ႈၵူၼ်းထႅဝ်ၼႆႉလူး ဢႃႈ ၸႂ်ႈၵူၼ်းထႅဝ်ၼႆႉယင်း။ မၼ်းႁူႉၵႅၼ်ႇႁူႉလီၼႃႇ။ ၵူၼ်းၶပ်းတႅၵ်ႉသီႇ ဢမ်ႇႁူႉဢႃႈ။ ႁႃႉ လူတ်ႉၶိုၼ်ႈတေၶဝ် ၺႃးၶႃႈ ၺႃး။ မၼ်းတိုၼ်းၺႃးလႄႈ ပေႃးဢမ်ႇၺႃး ပႆႇႁူႉၵူၼ်းၼၼ်ႉၼႃႇ။ မႃးၵႂႃႇၵႃႈလႂ်ၵေႃႈ တွင်းၵႃႈလႂ်ၵႃႈလႂ်ၼႃႇ တွင်းႁူႉၼႃႇ။ ၵိၼ်မူတ်းယဝ်ႉ ပီႈၼွင်ႉ။ ၵိၼ်မူတ်းၶႃႈ။ ၵိၼ်ဢုပ်ႇ ၵိၼ်ထႅင်ႈၵေႃႈ ၵိၼ်ၶႃႈ။ ဢုပ်ႇ ပီႈၼွင်ႉၶႃႈၼႃႇ။ ၵိၼ်လူမ်းလူမ်း ၵိၼ်သူမ်ႈသူမ်ႈဢႃႈၼႃႇ ပီႈၼွင်ႉၼႃႇ။ ၽၵ်းမၢၼ်ႈ တၢင်းၵိၼ်မၢၼ်ႈ ၶႃႈ။ ဝၢၼ်ၼႆႉၶႃႈ ပီႈၼွင်ႉ။ ၽူႈပဵၼ်တႆး လႆႈသိုဝ်ႉမႃးၼမ်ၼမ်ၼႆႉၼႃႇ။ မႃး တႆးၶၢႆ လႆႈသိုဝ်ႉမႃးၼမ်ၼမ်ၼႆႉ။ မေႃမႃးၵႂႃႇၼႃႇ ၵူၼ်းၼၼ်ႉၼႃႇမၼ်း။ ဢၼ်ၼႆႉပဵၼ်ၽၵ်းမၢၼ်ႈၶႃႈၼေႃႈ။ ဢဝ်မႃးၸိမ်ႈတူၺ်းၵူၺ်းၼၼ်ႉၼႃႇ။ ၵၼ်ႁႅင်းမၢၼ်ႈၼႆႉ ဢမ်ႇၸႂ်ႈၼႃႇ ႁဝ်းၶႂ်ႈၵိၼ်လႆႈသိုဝ်ႉၶႃႈၼႃႇ။ ၵၼ်ႁႅင်းမၢၼ်ႈ ႁႅင်းမၢၼ်ႈ ယႂ်ႇလႃႇၼႆႉ။ တႆးၼႆႉ ၶဝ်ၶၢႆၸွမ်းတလၢတ်ႇဝႃႈ မိူဝ်ႈလဵဝ် ၶၢႆၼႂ်းဢွၼ်ႊလၢႆႊၼႆႉ မိူဝ်ႈလဵဝ် လႄႇတူၺ်းမႃးၼႆႉ။ ဢဝ်လူးၼႃႇ ဢွၼ်ႊလၢႆႊ ၼမ်ၼႃႇဝႃႈ ပီႈၼွင်ႉၶၢႆၶူဝ်းတႆးၼႆႉၼႆႉ ဢမ်ႇႁူႉၽႂ်လႄႈ သိုဝ်ႉၼုင်ႈလႆႈလီၵေႃႈ ဢမ်ႇႁူႉၶူဝ်းတႆးၼႃႇ ၶဝ်ၶၢႆလႆႈၶၢႆဝႃႈ။ လၢႆးသူတ်းၵူႈဝၼ်း ၵူႈဝၼ်းၼေႃႈ။ ပႆ ပႆၵၼ်ၼႆၵေႃႈ မူတ်းယဝ်ႉၶႃႈ ပီႈၼွင်ႉဢိူၺ်း။ ၸင်ႇလႆႈၶႃႈ။ ၶႅမ်ႉၼႃႇၶႃႈ ပီႈၼွင်ႉ။ ယွတ်ႈယဝ်ႉ။ သုတ်းယွတ်ႈ သုတ်းယွတ်ႈ။ ယဝ်ႉၼႃႇၼႆႉ။ ယဝ်ႉၶႃႈ။ မၼ်းၼႆႉၵေႃႈ ပႆၶႃႈ ပီႈၼွင်ႉ။ မႂ်ႇသုင် လႆႈလီငၢမ်းၶႃႈၼႆႉ။ မႂ်ႇသုင်ၶႃႈ။ မႃး မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉတႆးၶႃႈ မႃးတူၺ်းၶႃႈၼေႃႈ။ မႂ်ႇသုင်ၶႃႈ ပီႈၼွင်ႉႁဝ်းၶႃႈ ၵူႈၵေႃႉၶႃႈၼေႃႈ။ ၸိူဝ်းၶဝ်ႈမႃးပၼ်ႁႅင်းၼႂ်းၶွင်ႇယူႇထုပ်ႉၶႃႈၼေႃႈ။ ၶႅၼ်းတေႃႈၸွႆႈၵၼ်ၵူတ်းလၢႆႉ ၵူတ်းသျႄး ၼိုင်ႈၵေႃႉၼိုင်ႈလၢႆႉ ၼိုင်ႈၵေႃႉၼိုင်ႈသျႄးၶႃႈၼေႃႈ။ ပၢႆႉပၢႆး။ ပၢႆႉပၢႆး ၸင်ႇၵွႆႈၺႃးၵၼ်ထႅင်ႈပွၵ်ႈၼႃႈၶႃႈ။ ၺႃးၶလိပ်ႉၼႃႈၶႃႈၼႃႈ။ ၺႃးၶလိပ်ႉၼႃႈၶႃႈၼေႃႈ။ ပၢႆႉ။